မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈ။ တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉ ၶႃႈတေဢဝ်သတၢႆႇလွၵ်းလၢႆးၵၢၼ်ထၢႆႇၶႅပ်းႁၢင်ႈ မႃးလၢတ်ႈၼႄဢူၺ်းၵေႃႉၶဝ်ၶႃႈၼႃႇဝႃႈ လွၵ်းလၢႆးသတၢႆႇၵၢၼ်ထၢႆႇၶႅပ်းႁၢင်ႈၼႆႉ မၼ်းမီးၸိူင်ႉႁိုဝ်လၢႆလၢႆ ယဝ်ႉၵေႃႈမီးလၢႆၸႃႉ ယဝ်ႉၵေႃႈၼႂ်းၸႃႉလၢႆၸႃႉၼၼ်ႉ လၢႆးၸႂ်ႉလဵၼ်းမၼ်းပိူင်ႈၵၼ်ၸိူင်ႉႁိုဝ်ၼႆ ၶႃႈတေဢဝ်လွင်ႈၼႆႉမႃးလၢတ်ႈၼႄဢူၺ်းၵေႃႉၶဝ်ၶႃႈၼႃႇ။ တေပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ်လွင်ႈၼၼ်ႉၶႃႈၼႃႇ။ ဢၼ်ၶႃႈဢဝ်လွင်ႈၼႆႉမႃးလၢတ်ႈၼႄဢူၺ်းၵေႃႉၶဝ်ၼႆႉ ယွၼ်ႉပိူဝ်ႈဝႃႈ ၼင်ႇႁိုဝ်ဢူၺ်းၵေႃႉၶဝ် တေၶူၼ်ႉႁၼ်တူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇသူၼ်ၸႂ်လၢႆးလႂ်တႄႉတႄႉ ယဝ်ႉၵေႃႈ လၢႆးထၢႆႇၶႅပ်းႁၢင်ႈၸဝ်ႈၵဝ်ႇၼၼ်ႉ တေၵႂႃႇတၢင်းလႂ်ၼႆ ဢူၺ်းၵေႃႉၶဝ်တေၸၢင်ႈထူပ်းႁၼ်တူဝ်ၸဝ်ႈၵဝ်ႇ ၼႂ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵၢၼ်ထၢႆႇၶႅပ်းႁၢင်ႈၼႆႉ ဢမ်ႇၸႂ်ႈဝႃႈ ႁဝ်းမေႃထၢႆႇယဝ်ႉ ႁဝ်းထၢႆႇၵႂႃႇႁဵတ်းၼၼ် ၸရိူဝ်ႇၸရႃႇ ဢမ်ႇၸႂ်ႈၶႃႈၼႃႇ။ မၼ်းတေမီးလၢႆလၢႆၸႃႉ လၢႆလၢႆမဵဝ်း ယဝ်ႉၵေႃႈ ၼႂ်းလၢႆလၢႆၸႃႉ လၢႆလၢႆမဵဝ်းၼၼ်ႉ လၢႆးထၢႆႇမၼ်းၵေႃႈတေပိူင်ႈၵၼ် လဵၼ်းဢၼ်တေဢဝ်ၵႂႃႇၸႂ်ႉၸွမ်းမၼ်းၵေႃႈ တေပိူင်ႈၵၼ်ပႃးထႅင်ႈၶႃႈၼႃႇ။ ယွၼ်ႉၼၼ်လႄႈ ၼႂ်းႁူဝ်ၶေႃႈ သတၢႆႇၵၢၼ်ထၢႆႇၶႅပ်းႁၢင်ႈၼၼ်ႉ ၶႃႈဢဝ်မႃးၸဵတ်းၶေႃႈၶႃႈၼႃႇ။ တီႈတႄႉမၼ်း တေဢၢပ်ႈမီးၼမ်လိူဝ်သေၼၼ်ႉၶႃႈၼႃႇ။ ၵူၺ်းၵႃႈ ၸွမ်းၼင်ႇၶႃႈယၢမ်ႈႁၼ်လႄႈ ၶႃႈယၢမ်ႈထၢႆႇတူၺ်း မၼ်းတေမီးမွၵ်ႈၸဵတ်းၶေႃႈၼႆၶႃႈၼႃႇ။ ယဝ်ႉၵေႃႈ မၢင်ၶေႃႈၵေႃႈ မၼ်းတေၶႂ်ႈမိူၼ်ၵၼ်ၶႃႈၼႃႇ။ ယွၼ်ႉၼၼ်လႄႈ ၶႃႈဢဝ်ၵႂႃႇယူႇၸွမ်းၵၼ် ၼႂ်းႁူဝ်ၶေႃႈလဵဝ်ၵေႃႈ တေၸၢင်ႈမီးၶႃႈၼႃႇ။ တွၼ်ႈတႃႇၼႂ်းႁူဝ်ၶေႃႈထီႉၼိုင်ႈတႄႉ တေမီးၸိုဝ်ႈဝႃႈ လႅၼ်းသၵဵပ်ႉ ၼႆၶႃႈၼႃႇ။ လႅၼ်းသၵဵပ်ႉၼႆႉ ပေႃးတေႁႂ်ႈၼႄႁၢင်ႈၽၢင်မၼ်းတႄႉ တေပဵၼ်သတၢႆႇလၢႆးၵၢၼ်ထၢႆႇသၽႃႇဝၶႃႈၼႃႇ။ တၢင်းဢင်းၵိတ်ႉၶဝ်တေႁွင်ႉဝႃႈ ဝိဝ်း ၼႆၶႃႈၼႃႇ။ ၵူၺ်းၵႃႈ တၢင်းတႆးတႄႉ တေႁွင်ႉဝႃႈႁိုဝ်ၵေႃႈဢမ်ႇႁူႉၶႃႈၼႃႇ။ မၼ်းတေမိူၼ်ၸိူင်ႉၼင်ႇ သတၢႆႇလၢႆးထၢႆႇၶႅပ်းႁၢင်ႈ ပေႃးဝႃႈၼႂ်းဝဵင်းၵေႃႈ ႁဝ်းႁၼ်ႁိူၼ်းတိုၵ်းၼမ်ၼမ်၊ ပေႃးဝႃႈပဵၼ်ၼႂ်းထိူၼ်ႇၵေႃႈ ႁဝ်းႁၼ်တူင်ႈၼႃး ယဝ်ႉၵေႃႈႁၼ်ပႃးလွႆပႃး ၸိူင်ႉၼၼ်ၶႃႈၼႃႇ။ မၼ်းတေပဵၼ်သတၢႆႇလၢႆးထၢႆႇၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ လဵၼ်းဢၼ်တေဢဝ်ၵႂႃႇထၢႆႇၼႆႉ မၼ်းတေမီးယူႇလဵၼ်းသၢမ်မဵဝ်းၶႃႈၼႃႇ။ လဵၼ်းၵႂၢင်ႈ၊ လဵၼ်းၸၼ်ၵႆပုင်ႇမၢၼ်ႇ ယဝ်ႉၵေႃႈ လဵၼ်းၸၼ်ၵႆၶႃႈၼႃႇ။ လဵၼ်းၵႂၢင်ႈၼႆႉ ပေႃးတေၼပ်ႉၵၼ်တင်းၼႂ်း ၾူးၾရဵမ်း ပေႃးၼႆ တေဢဝ် 24 မီႇလီႇမီႇတႃႇ လူင်းတႂ်ႈၶႃႈၼႃႇ။ ပေႃးပဵၼ်လဵၼ်းပုင်ႇမၢၼ်ႇၵေႃႈ မၼ်းတေဢဝ် 24 တေႃႇထိုင် 70 ၶႃႈၼႃႇ။ ယဝ်ႉၵေႃႈ ပေႃးဝႃႈပဵၼ်လဵၼ်းၸၼ်ၵႆၵေႃႈ မၼ်းတေဢဝ် 70 ၶိုၼ်ႈၼိူဝ်ၶႃႈၼႃႇ။ ႁဝ်းၵေႃႈတေလႆႈႁူႉတီႈၼၼ်ႈၶႃႈၼႃႇ တၢင်းၸမ်တၢင်းၵႆလဵၼ်းႁဝ်း။ ယဝ်ႉၵေႃႈ ပေႃးပဵၼ်ၶၼ်ႈတွၼ်ႈလၢႆးထၢႆႇမၼ်းပေႃးၼႆ ၵၢၼ်ထၢႆႇလႅၼ်းသၵဵပ်ႉၼႆႉ မၢႆၼိုင်ႈ ဢၼ်ႁဝ်းတေလႆႈဝူၼ်ႉတူၺ်းၼၼ်ႉၵေႃႈ တေပဵၼ် ဢႅပ်ႉသတွပ်ႉ ၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵူၼ်းထၢႆႇလႅၼ်းသၵဵပ်ႉ ၵမ်ႈပႃႈၼမ် ၶဝ်တေၸႂ်ႉ ဢႅပ်ႉသတွပ်ႉၼႆႉ တေဢဝ် F8 တေႃႇထိုင် F16 ၶႃႈၼႃႇ။ ပေႃးဝႃႈႁဝ်းၸႂ်ႉ F8 တေႃႇထိုင် F16 ပေႃးၼႆ ၶႅပ်းႁၢင်ႈႁဝ်းတေလႆႈမႃးၵေႃႈ မၼ်းတေၸႅင်ႈၸိင်ႇတေႃႇၸိင်ႇၼၼ်ႉၶႃႈၼႃႇ။ ၵူၺ်းၵႃႈ ႁဝ်းတေလႆႈသတိလွင်ႈ ပေႃးဝႃႈႁဝ်းၸႂ်ႉ ဢႅပ်ႉသတွပ်ႉမၼ်း ပူၼ်ႉလိူဝ်သေ F16 ပေႃးၼႆ ၶႅပ်းႁၢင်ႈမၼ်းၵေႃႈ တေဢမ်ႇၸႅင်ႈတင်းၶႅပ်းႁၢင်ႈၶႃႈၼႃႇ။ ပေႃးဝႃႈ ၶႂႃႇလီႇတီႇလဵၼ်းမၼ်း ဢမ်ႇပေႃးလီၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်ၼႂ်း သပီႇသျၢတ်ႉတိူဝ်ႇ တႄႉၵေႃႈ ယူႇတီႈဝႃႈ ႁဝ်းၶႂ်ႈႁႂ်ႈၶႅပ်းႁၢင်ႈမၼ်း ဢွၵ်ႇမႃးၸိူင်ႉႁိုဝ်ၶႃႈၼႃႇ။ ပေႃးဝႃႈ ၼႂ်းၶႅပ်းႁၢင်ႈႁဝ်းၼၼ်ႉ မီးၵူၼ်း ယဝ်ႉၵေႃႈ ၵူၼ်းဢၼ်ႁဝ်းထၢႆႇၼၼ်ႉ ႁဝ်းၶႂ်ႈမၼ်းဝၢဝ်းဢိတ်းၼိုင်ႈ ပေႃးၼႆ ႁဝ်းၵေႃႈၸႂ်ႉ သပီႇသျၢတ်ႉတိူဝ်ႇမၼ်း တႅမ်ႇဢိတ်းၼိုင်ႈၶႃႈၼႃႇ။ သင်ဝႃႈ ႁဝ်းၵႂႃႇထၢႆႇလၢဝ်ဝႃႈ ထၢႆႇၼမ်ႉတူၵ်းဝႃႈ ၸိူင်ႉၼႆ ပေႃးၼႆ ၸိူင်ႉၼၼ်ၵေႃႈ တေၶဝ်ႈပႃးၼႂ်းလွင်ႈ လႅၼ်းသၵဵပ်ႉ ပႃးၶႃႈၼႃႇ။ ယွၼ်ႉၼၼ် ၼႂ်းလႅၼ်းသၵဵပ်ႉၼႆႉ ပေႃးတေႁႂ်ႈလၢတ်ႈသိုဝ်ႈသိုဝ်ႈ ႁၢင်ႈၽၢင်မၼ်းၵေႃႈ မၼ်းတေပဵၼ်လွင်ႈၵၢၼ်ထၢႆႇသၽႃႇဝ ထၢႆႇဝိဝ်း တၢင်းႁၢင်ႈလီ ႁႂ်ႈမၼ်းၵႂၢင်ႈၵႂၢင်ႈ ၸိူင်ႉၼၼ်ၶႃႈၼႃႇ။ ၶႅပ်းႁၢင်ႈသတၢႆႇလၢႆးထၢႆႇ လႅၼ်းသၵဵပ်ႉၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းၵႂႃႇတူၺ်းႁူဝ်ၶေႃႈတေႃႇမႃးၶႃႈၼႃႇ။ ၼၼ်ႉၵေႃႈ တေမီးၸိုဝ်ႈဝႃႈ မႃႇၶရူဝ်ႇ ၼႆၶႃႈၼႃႇ။ ၵၢၼ်ထၢႆႇၶႅပ်းႁၢင်ႈ မႃႇၶရူဝ်ႇၼႆႉ မၼ်းတေပဵၼ်ၵၢၼ်ထၢႆႇသေမဵဝ်းမဵဝ်း ဢၼ်လဵၵ်ႉလဵၵ်ႉ ယဝ်ႉၵေႃႈ ထၢႆႇၸမ်ၸမ် ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ၼႂ်းၵၢၼ်ထၢႆႇၸမ်ၸမ်ၼၼ်ႉ ဢမ်ႇၸႂ်ႈဝႃႈ ႁဝ်းဢဝ်လဵၼ်းယူဝ်းယူဝ်း ၸိူင်ႉၼႆ မႃးထၢႆႇၸမ်ၸမ် ဢမ်ႇလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းယူဝ်းယူဝ်း ၸိူင်ႉၼႆၼႆႉ ႁဝ်းတေၶဝ်ႈၸမ် မဵဝ်းဢၼ်ႁဝ်းထၢႆႇၼၼ်ႉ ၸမ်ၼႃႇၵေႃႈ မွၵ်ႈသွၵ်ႇၼႆၵူၺ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈၶဝ်ႈၸမ်လိူဝ်သေၼၼ်ႉ ပေႃးၼႆ မၼ်းတေဢမ်ႇလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၢၼ်ႇဢၼ်ၶဝ်ႁဵတ်းမႃးတၢင်းၼႂ်းၼၼ်ႉ မၼ်းတေဢမ်ႇႁပ်ႉႁွင်းလႆႈၶႃႈၼႃႇ၊ မၼ်းတေဢမ်ႇၶဝ်ႈၸမ်လႆႈ။ ပေႃးဝႃႈႁဝ်းထၢႆႇၸိူင်ႉၼႆၵေႃႈ ၶႃႈတေၵႂႃႇထၢႆႇမႆႈမၼ်း ဢမ်ႇၼၼ်ၵေႃႈ ထၢႆႇယွတ်ႈမွၵ်ႇမၼ်းၶႃႈၼႃႇ။ ပေႃးဝႃႈၶႃႈၵႂႃႇထၢႆႇတၢင်းၶူဝ်မွၵ်ႇၸိူင်ႉၼႆ မဵဝ်းၼၼ်ႉ ၶဝ်တေဢမ်ႇႁွင်ႉဝႃႈ မႃႇၶရူဝ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈ လၢႆးၵၢၼ်ထၢႆႇမႃႇၶရူဝ်ႇၼႆႉ တေပဵၼ်မဵဝ်းဢၼ်ထၢႆႇသေမဵဝ်းမဵဝ်း ဢၼ်လဵၵ်ႉလဵၵ်ႉၶႃႈၼႃႇ။ ပေႃးဝႃႈပဵၼ်သတ်းၵေႃႈ မိူၼ်ၸိူင်ႉၼင်ႇ မူင်ႈဝႃႈ မႅင်းဝႃႈ ၵုင်ႇၵၢဝ်ႇဝႃႈ မႅင်းမူၼ်းဝႃႈ ယုင်းဝႃႈ ၸိူင်ႉၼႆၶႃႈၼႃႇ။ မၼ်းတေပဵၼ်လၢႆးထၢႆႇသေမဵဝ်းမဵဝ်း ဢၼ်လဵၵ်ႉလဵၵ်ႉ ၸိူင်ႉၼႆၶႃႈၼႃႇ။ ယွၼ်ႉၼၼ်လႄႈ ႁဝ်းတေလႆႈၵႂႃႇၸႂ်ႉလဵၼ်းမႃႇၶရူဝ်ႇ မဵဝ်းလဵဝ်ၵူၺ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းၸိူင်ႉၼႆ တေထၢႆႇဢမ်ႇလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၶဝ်ႈၸမ်လႆႈၼၼ်ႉၶႃႈၼႃႇ။ တွၼ်ႈတႃႇၼႂ်းၵၢၼ်ထၢႆႇမႃႇၶရူဝ်ႇၼႆႉတႄႉ ၶႃႈၵေႃႈဢမ်ႇပႆႇမီးလွင်ႈတူဝ်ထူပ်း ၼႂ်းၵၢၼ်ထၢႆႇမၼ်းၶႃႈၼႃႇ။ ယွၼ်ႉၼၼ်လႄႈ ၶႃႈလၢတ်ႈလႆႈမွၵ်ႈၵႃႈၼႆႉၶႃႈၼႃႇ။ တွၼ်ႈတႃႇသတၢႆႇလၢႆးၵၢၼ်ထၢႆႇမႃႇၶရူဝ်ႇၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႇ။ ၵ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်းထႅင်ႈ ႁူဝ်ၶေႃႈတေႃႇမႃးၶႃႈၼႃႈ။ ၼၼ်ႉၵေႃႈ တေမီးၸိုဝ်ႈဝႃႈ ဝိုင်းလ်လၢႆႉၾ် ၼႆၶႃႈၼႃႈ။ ပေႃးဝႃႈႁႂ်ႈပိၼ်ႇၸွမ်းၼင်ႇတီႈပွင်ႇမၼ်း ပေႃးၼႆ မၼ်းတေပဵၼ်ၵၢၼ်ထၢႆႇသတ်းၶႃႈၼႃႈ။ ဢၼ်တၢင်းသုတ်းၼၼ်ႉ တေပဵၼ်ၵၢၼ်ထၢႆႇသၽႃႇဝၶႃႈၼႃႈ။ ၼႂ်းသၽႃႇဝၼၼ်ႉ တေမီးသတ်းၵေႃႈ ၸၢင်ႈပဵၼ်လႆႈၶႃႈၼႃႈ။ ၵူၺ်းၵႃႈ ပေႃးပဵၼ်ၼႂ်းဝိုင်းလ်လၢႆႉၾ်ၼႆႉ ႁဝ်းတေယိူင်းထၢႆႇသတ်းမဵဝ်းလဵဝ်ၵူၺ်းၶႃႈၼႃႈ။ ဢမ်ႇဝႃႈတေပဵၼ် သၢင် သီႇ လိင်း ၸၢင်ႉဝႃႈ ၼူၵ်ႉဝႃႈ ၸိူဝ်းၼႆႉ မၼ်းတေပဵၼ်ၵၢၼ်ထၢႆႇဝိုင်းလ်လၢႆႉၾ်မူတ်းၶႃႈၼႃႈ။ ယဝ်ႉၵေႃႈ ၼႂ်းသတၢႆႇလၢႆးၵၢၼ်ထၢႆႇဝိုင်းလ်လၢႆႉၾ်ၼႆႉ ၶဝ်တေၸႂ်ႉလဵၼ်းၸၼ်ၵႆၶႃႈၼႃႈ။ လဵၼ်းဢၼ်ႁဝ်းတေၸႂ်ႉၵေႃႈ တေတႄႇဢဝ် 70 200၊ 200 600၊ 400 800 ၸႃႉၵႂႃႇ၊ ဢမ်ႇၼၼ်ၵေႃႈ 200 800 ၸႃႉၵႂႃႇၶႃႈၼႃႈ။ ယူႇတီႈဝႃႈ လဵၼ်းဢၼ်ႁဝ်းၸႂ်ႉၼၼ်ႉ ၸၼ်ၵႆလႆႈမွၵ်ႈၵႃႈႁိုဝ်ၼႆၶႃႈၼႃႈ။ ယွၼ်ႉပိူဝ်ႈဝႃႈ သတ်းၼႆႉ ႁဝ်းတေထၢႆႇၸမ်ၸမ်လႆႈၶႃႈၼႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၶဝ်ႈၸမ်ၵေႃႈ သတ်းၵေႃႈ မၼ်းတေပၢႆႈၵမ်းလဵဝ်ၶႃႈၼႃႈ။ ယွၼ်ႉၼၼ်လႄႈ ႁဝ်းတေလႆႈၸႂ်ႉလဵၼ်းၸၼ်ၵႆၶႃႈၼႃႈ။ ယွၼ်ႉၼၼ် ဢူၺ်းၵေႃႉၶဝ်တေလႆႈႁူႉဝႃႈ ပေႃးဝႃႈပဵၼ်ၵၢၼ်ထၢႆႇဝိုင်းလ်လၢႆႉၾ် ပေႃးၼႆ ႁဝ်းတေလႆႈၸႂ်ႉလဵၼ်းၸၼ်ၵႆၵူၺ်းၶႃႈၼႃႈ။ ပေႃးဝႃႈလဵၼ်းပုင်ႇမၢၼ်ႇၼႆ ႁဝ်းတေဢမ်ႇပေႃးသူႈၸႂ်ႉလႆႈၶႃႈၼႃႈ။ ယွၼ်ႉပိူဝ်ႈဝႃႈ မၼ်းတေဢမ်ႇၶဝ်ႈထိုင်လႆႈ မဵဝ်းဢၼ်ႁဝ်းထၢႆႇၼၼ်ႉၶႃႈၼႃႈ။ ယဝ်ႉၵေႃႈ ၼႂ်းသတၢႆႇလၢႆးၵၢၼ်ထၢႆႇသတ်းၼႆႉ ႁဝ်းတေလႆႈသတိလၢႆးၵၢၼ်ၸႂ်ႉ သပိတ်ႉသျတ်ႉတိူဝ်ႇႁဝ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ သတ်းၼႆႉ မၼ်းတေၵႆႉၵႆႉတူင်ႉၼိုင်ယူႇတႃႇသေႇၶႃႈၼႃႈ။ ယွၼ်ႉၼၼ်လႄႈ ႁဝ်းတေလႆႈၸႂ်ႉသပိတ်ႉသျတ်ႉတိူဝ်ႇမၼ်းသုင်ဢိတ်းၼိုင်ႈၶႃႈၼႃႈ။ တီႈဢေႇသုတ်းၼႆႉ မွၵ်ႈ 500 ၼႆၶႃႈၼႃႈ။ ၶိုၼ်ႈသုင်လႆႈလီၵႃႈၵေႃႈ ယိင်ႈၶႅၼ်းတေလီၶႃႈၼၼ်ႉၶႃႈၼႃႈ။ ၶႅပ်းႁၢင်ႈႁဝ်းၵေႃႈ တေၸႅင်ႈယူႇတႃႇသေႇၶႃႈၼႃႈ။ သတၢႆႇလၢႆးၵၢၼ်ထၢႆႇသတ်း ဢမ်ႇၼၼ်ၵေႃႈ ဝိုင်းလ်လၢႆႉၾ်ၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႈ။ ၵမ်းၼႆႉ ႁဝ်းသိုပ်ႇမႃးတူၺ်းထႅင်ႈ ဢၼ်မီးၸိုဝ်ႈဝႃႈ သပွတ်ႉ ၼႆၶႃႈၼႃႈ။ သပွတ်ႉၼႆႉ တေပဵၼ်သတၢႆႇလၢႆးထၢႆႇ လွင်ႈၶေႉၶဵင်ႇဢဵၼ်ႁႅင်းၵၼ်ၶႃႈၼႃႈ။ လွင်ႈၶေႉၶဵင်ႇဢဵၼ်ႁႅင်းၵၼ်ၼႆႉ မိူၼ်ၸိူင်ႉၼင်ႇဝႃႈ ၵၢၼ်ထၢႆႇပိတ်ႉမၢၵ်ႇၼင်ဝႃႈ ၵၢၼ်ထၢႆႇပိတ်ႉၶႅင်းလုင်းဝႃႈ ယဝ်ႉၵေႃႈ ၵၢၼ်ထၢႆႇၵွပ်ႉဝႃႈ ၸိူဝ်းၼႆႉၶႃႈၼႃႈ။ မၼ်းတေၵဵဝ်ႇၵပ်းလူၺ်ႈလွင်ႈဢွၵ်ႇဢဵၼ်ႁႅင်းၼၼ်ႉၶႃႈၼႃႈ။ ပေႃးတေႁႂ်ႈလၢတ်ႈသိုဝ်ႈသိုဝ်ႈၵေႃႈ ယဝ်ႉၵေႃႈ ၼႂ်းၵၢၼ်ထၢႆႇသပွတ်ႉၼႆႉ ၵမ်ႈၼမ်ၶဝ်တေၸႂ်ႉလဵၼ်း သူႇပႃႇထႄႇလေႇၶႃႈၼႃႈ။ သူႇပႃႇထႄႇလေႇၵေႃႈ မၼ်းတေပဵၼ်လဵၼ်းၸၼ်ၵႆထႅင်ႈမဵဝ်းၼိုင်ႈ။ ၵူၺ်းၵႃႈ မၼ်းတေမိူၼ်ၸိူင်ႉၼင်ႇပဵၼ် ဢႅပ်ႉတၢႆ ဢမ်ႇၼၼ်ၵေႃႈ လဵၼ်းတၢႆထႅင်ႈမဵဝ်းၼိုင်ႈၶႃႈ။ လဵၼ်းမၼ်းၵေႃႈ တေမီးမိူၼ်ၸိူင်ႉၼင်ႇ 400 မီႇလီႇမီႇတႃႇ f/2.8 ဝႃႈ 800 မီႇလီႇမီႇတႃႇ f/4 ဝႃႈ f/5.6 ဝႃႈ ၸိူင်ႉၼႆၶႃႈၼႃႈ။ မၼ်းၵေႃႈတေပဵၼ်လဵၼ်းၸိူင်ႉၼၼ်။ လဵၼ်းမၼ်းၵေႃႈ တေလႆႈဝႃႈယႂ်ႇတႄႉတႄႉၶႃႈၼႃႈ။ ယွၼ်ႉပိူဝ်ႈဝႃႈ လဵၼ်းမၼ်းၵေႃႈ တေလႆႈၸႂ်ႉဢႅပ်ႉၵႂၢင်ႈဢိတ်းၼိုင်ႈၶႃႈၼႃႈ။ လၢႆးထၢႆႇမၼ်းၵေႃႈ ႁဝ်းတေလႆႈၸႂ်ႉသပိတ်ႉသျတ်ႉတိူဝ်ႇမၼ်းသုင်ဢိတ်းၼိုင်ႈၶႃႈၼႃႈ။ ပေႃးတေႁႂ်ႈလၢတ်ႈၵေႃႈ ယွၼ်ႉၼၼ် ပေႃးဝႃႈပဵၼ်သတၢႆႇလၢႆးထၢႆႇၵေႃႈ ႁဝ်းတေလႆႈၸႂ်ႉလဵၼ်းၸၼ်ၵႆ ယဝ်ႉၵေႃႈ ႁဝ်းတေလႆႈသတိ လွၵ်းလၢႆးၵၢၼ်ၸႂ်ႉသပိတ်ႉသျတ်ႉတိူဝ်ႇႁဝ်းၶႃႈၼႃႈ။ ၼႆႉၵေႃႈ တေပဵၼ်သတၢႆႇလၢႆးထၢႆႇသပွတ်ႉၼႆၶႃႈၼႃႈ။ မၼ်းၵေႃႈတေမီးမွၵ်ႈၵႃႈၼႆႉၶႃႈၼႃႈ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇမႃးတူၺ်းထႅင်ႈ ဢၼ်မီးၸိုဝ်ႈဝႃႈ သထရိတ်ႉ ၼႆၶႃႈၼႃႈ။ သထရိတ်ႉၼႆႉ ပေႃးတေႁႂ်ႈလၢတ်ႈဢဝ်ပွင်ႇၸႂ်ငၢႆႈမၼ်းၵေႃႈ မၼ်းတေပဵၼ်လွၵ်းလၢႆးၵၢၼ်ထၢႆႇ လွင်ႈၵိၼ် လွင်ႈယူႇ လွင်ႈတူင်ႉၼိုင်ႁဝ်း ၵူႈဝၼ်းဝၼ်း ၸိူင်ႉၼႆၶႃႈၼႃႈ။ ပေႃးဝႃႈႁဝ်းၵႂႃႇတူၺ်း ႁူဝ်ၶေႃႈဢၼ်တၢင်းသုတ်းမၼ်း ပေႃးၼႆ မၼ်းတေပဵၼ်လွၵ်းလၢႆးၵၢၼ်ထၢႆႇသၽႃႇဝၶႃႈၼႃႈ။ ၼႂ်းသၽႃႇဝၼၼ်ႉ မၼ်းတေမီးၵူၼ်းၵေႃႈ ၸၢင်ႈပဵၼ်လႆႈ၊ ဢမ်ႇၼၼ်ၵေႃႈ ဢမ်ႇမီးၵူၼ်းသေဢိတ်းၵေႃႈ ၸၢင်ႈပဵၼ်လႆႈၶႃႈၼႃႈ။ မီးသၽႃႇဝမဵဝ်းလဵဝ်ၵူၺ်းၵေႃႈ ၸၢင်ႈပဵၼ်လႆႈၶႃႈၼႃႈ။ ၵူၺ်းၵႃႈ ပေႃးဝႃႈႁဝ်းမႃးတူၺ်း ဢၼ်ပဵၼ်သထရိတ်ႉ ပေႃးၼႆ မၼ်းတေပဵၼ်လွၵ်းလၢႆးၵၢၼ်ထၢႆႇ ဢၼ်ႁဝ်းၸႂ်ႉၸၢတ်ႈပၢၼ်ၵူႈဝၼ်းဝၼ်းၶႃႈၼႃႈ။ ဝႃႈႁဝ်းတိုၵ်ႉၵိၼ်ၶဝ်ႈၵေႃႈယဝ်ႉ၊ ပေႃးဝႃႈႁဝ်းၵႂႃႇထၢႆႇၼႂ်းၵၢတ်ႇၵေႃႈ ၵူၼ်းတိုၵ်ႉသိုဝ်ႉတိုၵ်ႉၶၢႆဝႃႈ မၼ်းတေပဵၼ်သတၢႆႇမဵဝ်းၼၼ်ႉၶႃႈၼႃႈ။ လွၵ်းလၢႆးၵၢၼ်ထၢႆႇမဵဝ်းၼႆႉ ႁဝ်းတေလႆႈၸႂ်ႉလွၵ်းလၢႆးၵၢၼ်ထၢႆႇၶႅပ်းႁၢင်ႈႁဝ်းတႄႉတႄႉၶႃႈၼႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈထၢႆႇယူဝ်းယူဝ်းၸိူင်ႉၼႆၵေႃႈ မၼ်းၵေႃႈတေယူဝ်းပႅတ်ႈၶႃႈၼႃႈ၊ မၼ်းၵေႃႈတေဢမ်ႇပေႃးလီသူၼ်ၸႂ်။ တေလႆႈဝႃႈထၢႆႇယၢပ်ႇၵေႃႈဝႃႈလႆႈ ထၢႆႇငၢႆႈၵေႃႈဝႃႈလႆႈၶႃႈၼႃႈ။ ၼႂ်းၵၢၼ်ထၢႆႇသထရိတ်ႉၼႆႉ ၵမ်ႈပႃႈၼမ် ၶဝ်တေထၢႆႇၼႂ်းဝဵင်း ၼႂ်းမိူင်း ၵမ်ႈပႃႈၼမ်ၶႃႈၼႃႈ။ ဢမ်ႇၸႂ်ႈဝႃႈတေၵႂႃႇထၢႆႇၼႂ်းထိူၼ်ႇၸိူင်ႉၼၼ်ၶႃႈၼႃႈ။ လဵၼ်းဢၼ်တေၸႂ်ႉၵႂႃႇထၢႆႇၵေႃႈ မၼ်းတေမီးလၢႆလၢႆမဵဝ်း လၢႆလၢႆၸႃႉၶႃႈၼႃႈ။ ဢမ်ႇဝႃႈလဵၼ်းၵႂၢင်ႈၵေႃႈ တေၸၢင်ႈမီး၊ လဵၼ်းၸၼ်ၵႆၵေႃႈ တေၸၢင်ႈမီး၊ လဵၼ်းပုင်ႇမၢၼ်ႇၵေႃႈ တေၸၢင်ႈပဵၼ်လႆႈၶႃႈၼႃႈ။ ပေႃးဝႃႈပဵၼ်လဵၼ်းတၢႆၵေႃႈ မိူၼ်ၸိူင်ႉၼင်ႇ 35 မီႇလီႇမီႇတႃႇ 50 မီႇလီႇမီႇတႃႇ ဢမ်ႇၼၼ်ၵေႃႈ 85 ဝႃႈၸိူင်ႉၼႆၵေႃႈ တေၸၢင်ႈမီးၶႃႈၼႃႈ။ ယဝ်ႉၵေႃႈ ၵၢၼ်ထၢႆႇၸိူင်ႉၼႆတႄႉၵေႃႈ ယူႇတီႈဝႃႈ လွၵ်းလၢႆးႁဝ်းပဵၼ်ၸိူင်ႉႁိုဝ်ၶႃႈၼႃႈ။ ၵၢၼ်ၸႂ်ႉ ဢႅပ်ႉသတွပ်ႉ ႁဝ်းၵေႃႈ တေလႆႈသတိ၊ ယဝ်ႉၵေႃႈ ၵၢၼ်ၸႂ်ႉသပိတ်ႉသျတ်ႉတိူဝ်ႇ ႁဝ်းၵေႃႈ တေလႆႈသတိပႃးၶႃႈၼႃႈ။ ယွၼ်ႉၼၼ် ၼႂ်းႁူဝ်ၶေႃႈဢၼ်ဝႃႈ သထရိတ်ႉ ၼႆႉၵေႃႈ လၢတ်ႈသိုဝ်ႈသိုဝ်ႈၵေႃႈ တေဝႃႈ ၵၢၼ်ထၢႆႇလွင်ႈယူႇလွင်ႈၵိၼ် ၼႂ်းၸၢတ်ႈပၢၼ်ၵူႈဝၼ်း မၼ်းတေပဵၼ်ၸိူင်ႉၼၼ်ၶႃႈၼႃႈ။ ၶႅပ်းႁၢင်ႈ ႁၢင်ႈၽၢင်မၼ်းၵေႃႈ တေပဵၼ်မွၵ်ႈၵႃႈၼႆႉၶႃႈၼႃႈ။ ၵမ်းၼႆႉ ႁဝ်းၵႂႃႇတူၺ်းႁူဝ်ၶေႃႈတေႃႇမႃးၶႃႈၼႃႈ။ ၼၼ်ႉၵေႃႈ တေပဵၼ် poortrait ၼႆၶႃႈၼႃႈ။ ၼႂ်းပူတ်ႉထူၺ်ႇၼႆႉ ဢူၺ်းၵေႃႉၶဝ်ၵေႃႈ တေႁူႉမႃးယဝ်ႉ ဢမ်ႇၼၼ်ၵေႃႈ မၢင်ၵေႃႉၵေႃႈ တေလႆႈဝႃႈ ထၢႆႇၵူႈဝၼ်းၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းတေၵဵဝ်ႇၵပ်းလူၺ်ႈလွင်ႈထၢႆႇၵူၼ်းၶႃႈၼႃႇ။ ယဝ်ႉၵေႃႈ လွင်ႈထၢႆႇၽူတ်ႉထရဵတ်ႉၼႆႉ မၼ်းတေပဵၼ်ဝႃႈ ထၢႆႇၶိုင်ႈတူဝ်ၶိုၼ်ႈၼိူဝ်ၵူၺ်းၶႃႈၼႃႇ။ ထၢႆႇၶိုင်ႈတူဝ် ဢမ်ႇၼၼ်ၵေႃႈ ထၢႆႇႁူဝ်ဝႃႇၶိုၼ်ႈၼိူဝ် ဢမ်ႇၼၼ်ၵေႃႈ ထၢႆႇၵူၵ်းႁူဝ်ၵူၺ်းၵေႃႈ တေၸၢင်ႈမီးၶႃႈၼႃႇ။ ယဝ်ႉၵေႃႈ ပေႃးတေႁႂ်ႈလၢတ်ႈပိူင်တၢႆမၼ်းၵေႃႈ တေပဵၼ်မဵဝ်းထၢႆႇၶိုင်ႈတူဝ်ၶိုၼ်ႈၼိူဝ်ၵူၺ်းၶႃႈၼႃႇ၊ ဢမ်ႇၸႂ်ႈဝႃႈ မဵဝ်းထၢႆႇတင်းတူဝ်ၶႃႈၼႃႇ။ ယွၼ်ႉၼၼ် လဵၼ်းဢၼ်တေၸႂ်ႉၸွမ်းမၼ်းၵေႃႈ တေမီးတႄႇ 35 မီႇလီႇမီႇတႃႇ 50 မီႇလီႇမီႇတႃႇ 85 မီႇလီႇမီႇတႃႇၶႃႈၼႃႇ။ ပေႃးဝႃႈပဵၼ်လဵၼ်းဢၼ်ၸၼ်လႆႈၵေႃႈ မိူၼ်ၸိူင်ႉၼင်ႇ လဵၼ်း 24-70 ၵမ်ႈပႃႈၼမ် တေပဵၼ်လဵၼ်းၸၼ်ႉ ဢႅပ်ႉသတွပ်ႉမၼ်းၵႂၢင်ႈၵႂၢင်ႈၶႃႈၼႃႇ။ ၼင်ႇႁိုဝ်တေလႆႈပႅၵ်ႉၵရဝ်ႇမၼ်းဝဝ်းဝဝ်းလႆႈလီၼၼ်ႉၶႃႈၼႃႇ။ ပေႃးဝႃႈပဵၼ်လၢႆးထၢႆႇၽူတ်ႉထရဵတ်ႉၼႆႉ ပေႃးပဵၼ်လဵၼ်းဢၼ်ၸႂ်ႉသဵင်ယႂ်ႇ ဢၼ်ၶဝ်ဢဝ်ၵႂႃႇထၢႆႇတႄႉတႄႉၵေႃႈ တေပဵၼ်လဵၼ်း 85 မီႇလီႇမီႇတႃႇၶႃႈၼႃႇ။ မၼ်းၵေႃႈတေလႆႈဝႃႈပဵၼ်ၶိုင်ႈတူဝ်ၶႃႈၼႃႇ။ ၼႂ်းၵၢၼ်ထၢႆႇၽူတ်ႉထရဵတ်ႉၼႆႉ ဢၼ်လွင်ႈယႂ်ႇမၼ်းၵေႃႈ တေပဵၼ်ဢႅပ်ႉသတွပ်ႉမၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵၢၼ်ထၢႆႇၽူတ်ႉထရဵတ်ႉၼႆႉ ႁဝ်းတေၶႂ်ႈႁႂ်ႈမီးလွင်ႈဝဝ်းလင်မၼ်းတႄႉတႄႉဝႃႈဝႃႈၶႃႈၼႃႇ။ ယွၼ်ႉၼၼ် ႁဝ်းတေလႆႈၸႂ်ႉ ဢႅပ်ႉသတွပ်ႉမၼ်းၵႂၢင်ႈၵႂႃႇၵေႃႈ ယိင်ႈၶႅၼ်းတေလီၵႃႈၼၼ်ႉ ယဝ်ႉၵေႃႈ မၼ်းတေဝဝ်းလႆႈလီၵႃႈၼၼ်ႉၶႃႈၼႃႇ။ ၼႂ်းလွင်ႈၵၢၼ်ထၢႆႇၽူတ်ႉထရဵတ်ႉၵေႃႈ မၼ်းတေမီးမွၵ်ႈၵႃႈၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်း ၼႂ်းႁူဝ်ၶေႃႈလိုၼ်းသုတ်းၶႃႈၼႃႇ။ ၼႂ်းႁူဝ်ၶေႃႈလိုၼ်းသုတ်းၼႆႉ လႆႈဝႃႈပဵၼ်ဢၼ်ယၢပ်ႇလိူဝ်ပိူၼ်ႈ ယဝ်ႉၵေႃႈ ပေႃးဝႃႈၵူၼ်းထၢႆႇယူဝ်းယူဝ်းၵူၺ်းတႄႉ တေဢမ်ႇပေႃးၸႂ်ႉၵႃႈၶႃႈၼႃႇ။ ၼၼ်ႉၵေႃႈတေပဵၼ်ၵၢၼ်ထၢႆႇၾႅတ်ႉသျိၼ်ႇၼႆၶႃႈၼႃႇ။ ပေႃးတေႁႂ်ႈလၢတ်ႈဢဝ်ပွင်ႇၸႂ်လၢႆးငၢႆႈမၼ်းၵေႃႈ မၼ်းတေပဵၼ်ၵၢၼ်ထၢႆႇမေႃႇတႄႇၶႃႈၼႃႇ။ ႁဝ်းတေလႆႈၾူဝ်းၵတ်ႉလၢႆလၢႆမဵဝ်းပႃးၶႃႈၼႃႇ။ သိူဝ်ႈၶူၼ်ၶဝ်သႂ်ႇၵေႃႈယဝ်ႉ လွၵ်းလၢႆးၵၢၼ်ၸူၵ်းၵၢၼ်ၼင်ႈၶဝ်ၵေႃႈယဝ်ႉၶႃႈၼႃႇ။ မၼ်း ႁဝ်းတေလႆႈဝူၼ်ႉတူၺ်းလၢႆလၢႆမဵဝ်းၶႃႈၼႃႇ။ ပေႃးဝႃႈႁဝ်းထၢႆႇၾႅတ်ႉသျိၼ်ႇ သတၢႆႇၵၢၼ်ထၢႆႇၾႅတ်ႉသျိၼ်ႇၵေႃႈ ၵမ်ႈပႃႈၼမ် တေဢဝ်လွၵ်းလၢႆးၵၢၼ်ထၢႆႇၽူတ်ႉထရဵတ်ႉ မိူဝ်ႈၵႆႈမႃးသႂ်ႇလူးၶႃႈၼႃႇ။ ယဝ်ႉၵေႃႈ ၶဝ်တေထၢႆႇတင်းတူဝ်ၶႃႈၼႃႇ။ ၼႂ်းၵၢၼ်ထၢႆႇၾႅတ်ႉသျိၼ်ႇၼႆႉ ၶႃႈၵေႃႈဢမ်ႇပႆႇယၢမ်ႈထၢႆႇၶႃႈၼႃႇ။ ယွၼ်ႉၼၼ်လႄႈ ၶႃႈဢမ်ႇပႆႇၸၢင်ႈလၢတ်ႈၼႄလၢႆးမၼ်းတႄႉတႄႉၶႃႈၼႃႇ။ ၵူၺ်းၵႃႈ ၶႅပ်းႁၢင်ႈဢၼ်မၼ်းတေလႆႈၵေႃႈ မၼ်းတေပဵၼ်မွၵ်ႈၵႃႈၼႆႉၶႃႈၼႃႇ။ ၸွမ်းၼင်ႇၶႃႈလၢတ်ႈၼႄမႃးတင်းမူတ်းၼၼ်ႉၶႃႈၼႃႇ ဢူၺ်းၵေႃႉၶဝ်ၵေႃႈ တေလႆႈႁူႉယဝ်ႉဝႃႈ သတၢႆႇၵၢၼ်ထၢႆႇၶႅပ်းႁၢင်ႈၼၼ်ႉ မၼ်းမီးၸိူင်ႉႁိုဝ်လၢႆလၢႆ ယဝ်ႉၵေႃႈ ၼႂ်းၸၢတ်ႈလႂ်ၸၢတ်ႈၼၼ်ႉ ၸႂ်ႉလဵၼ်းၸိူင်ႉႁိုဝ်ထၢႆႇလၢႆလၢႆၼႆ ဢူၺ်းၵေႃႉၶဝ်ၵေႃႈ တေလႆႈႁူႉယဝ်ႉၵမ်ႈၽွင်ႈၶႃႈၼႃႇ။ ယွၼ်ႉၼၼ် ၵမ်းၼႆႉ ႁဝ်းမႃးႁုပ်ႈၵႅပ်ႈတူၺ်းၶႃႈၼႃႇ။ ပေႃးဝႃႈ ဢူၺ်းၵေႃႉၶဝ် လႆႈၸႂ်ထၢႆႇသၽႃႇဝ ထၢႆႇဝိဝ်း မိူၼ်ၸိူင်ႉၼင်ႇ ထၢႆႇဝဵင်းၸၢၵ်ႈၵႂႃႇ ဢမ်ႇၼၼ်ၵေႃႈ ထၢႆႇတူင်ႈၼႃး ထၢႆႇလွႆ ဝႃႈၸိူင်ႉၼႆ ၼၼ်ႉၵေႃႈ တေပဵၼ်လွၵ်းလၢႆးၵၢၼ်ထၢႆႇလႅၼ်းသၵဵပ်ႉၶႃႈၼႃႇ။ ယဝ်ႉၵေႃႈ ပေႃးဝႃႈ ဢူၺ်းၵေႃႉၶဝ် လႆႈၸႂ်ထၢႆႇသေမဵဝ်းမဵဝ်း မိူၼ်ၸိူင်ႉၼင်ႇ ပေႃးပဵၼ်မွၵ်ႇၵေႃႈ လႆႈၸႂ်ထၢႆႇၸမ်ၸမ် ဢမ်ႇၼၼ်ၵေႃႈ ပေႃးပဵၼ်သတ်းၵေႃႈ လႆႈၸႂ်ထၢႆႇ မိူၼ်ၸိူင်ႉၼင်ႇ မူင်ႈမႅင်း ဝႃႈၸိူင်ႉၼႆ ပေႃးၼႆ ၼၼ်ႉၵေႃႈ တေပဵၼ်သတၢႆႇလၢႆးၵၢၼ်ထၢႆႇမႃးၶရူဝ်းၶႃႈၼႃႇ။ ၵမ်းၼႆႉ ပေႃးဝႃႈ ဢူၺ်းၵေႃႉၶဝ် လႆႈၸႂ်ထၢႆႇသတ်း မိူၼ်ၸိူင်ႉၼင်ႇဝႃႈ ထၢႆႇၼူၵ်ႉဝႃႈ သၢင်ႇသီႈဝႃႈ သိူဝ်ဝႃႈ ၸိူင်ႉၼႆ ၼၼ်ႉၵေႃႈ တေပဵၼ်သတၢႆႇလၢႆးၵၢၼ်ထၢႆႇဝၢႆးလၢႆႉ ဢမ်ႇၼၼ်ၵေႃႈ ၵၢၼ်ထၢႆႇသတ်းၶႃႈၼႃႇ။ ၵႃႈၶၼ်လဵၼ်းဢၼ်ႁဝ်းတေသိုဝ်ႉမႃးၸႂ်ႉၵေႃႈ မၼ်းတေလႆႈဝႃႈ သုင်ၶိုၼ်ႈဢိတ်းၼိုင်ႈၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်ဢၼ်ထီႉသီႇၵေႃႈ ၼၼ်ႉၵေႃႈ တေပဵၼ်သပွတ်ႉၶႃႈၼႃႇ။ သပွတ်ႉၵေႃႈ ပေႃးဝႃႈ ဢူၺ်းၵေႃႉၶဝ် သူၼ်ၸႂ်ၵႂႃႇထၢႆႇၶႅပ်းႁၢင်ႈ မိူၼ်ၸိူင်ႉၼင်ႇ ၵူၼ်းပိတ်ႉမၢၵ်ႇၼင်ဝႃႈ ၵူၼ်းပိတ်ႉၶႅင်းလူင်းဝႃႈ ၸႃႉၵႂႃႇ ပေႃးၼႆ ဢူၺ်းၵေႃႉၶဝ်ၵေႃႈ ၸၢမ်းၵႂႃႇႁဵၼ်းႁူႉ လွၵ်းလၢႆးၵၢၼ်ထၢႆႇသပွတ်ႉၶႃႈၼႃႇ။ လဵၼ်းဢၼ်တေၸႂ်ႉၸွမ်းၼႆႉၵေႃႈ လႆႈဝႃႈ ၵႃႈၶၼ်ယႂ်ႇလိူဝ်ပိူၼ်ႈ ၼႂ်းလဵၼ်းၵွင်ႈထၢႆႇတင်းမူတ်းၶႃႈၼႃႇ။ ပေႃးဝႃႈမႃးဢၼ်ထီႉႁႃႈ ပေႃးၼႆ ၼၼ်ႉၵေႃႈ တေပဵၼ်လွၵ်းလၢႆးၵၢၼ်ထၢႆႇသထရိတ်ႉၶႃႈၼႃႇ။ ပေႃးဝႃႈပဵၼ်ၵၢၼ်ထၢႆႇသထရိတ်ႉၵေႃႈ မၼ်းတေပဵၼ်လွၵ်းလၢႆးၵၢၼ်ထၢႆႇ မိူၼ်ၸိူင်ႉၼင်ႇ ၵၢၼ်ယူႇၵၢၼ်ၵိၼ်ႁဝ်း ၵူႈဝၼ်းဝၼ်း မိူၼ်ၸိူင်ႉၼင်ႇ ႁဝ်းၵႂႃႇၵၢတ်ႇ ဢမ်ႇၼၼ်ၵေႃႈ ၵႂႃႇႁဵတ်းၵၢၼ်ၸႃႉၵႂႃႇၶႃႈၼႃႇ။ ပေႃးဝႃႈလွၵ်းလၢႆးၵၢၼ်ထၢႆႇသထရိတ်ႉၼႆႉ မၼ်းတေလႆႈဝႃႈ သုၵ်ႉသၵ်ႉ ထႅင်ႈမဵဝ်းၼိုင်ႈၵေႃႈဝႃႈလႆႈ၊ ထၢႆႇယၢပ်ႇၵေႃႈဝႃႈလႆႈ၊ ထၢႆႇငၢႆႈၵေႃႈဝႃႈလႆႈၶႃႈၼႃႇ။ ၵူၺ်းၵႃႈ ႁဝ်းတေလႆႈဝူၼ်ႉၼမ်ၼမ်ၶႃႈၼႃႇ ပေႃးဝႃႈႁဝ်းၵႂႃႇၸႂ်ႉလွၵ်းလၢႆးၵၢၼ်ထၢႆႇသထရိတ်ႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈဢူၺ်းၵေႃႉၶဝ် လႆႈၸႂ်ထၢႆႇၵူၼ်း မိူၼ်ၸိူင်ႉၼင်ႇ ထၢႆႇၵူၼ်းၶိုင်ႈတူဝ် ဢမ်ႇၼၼ်ၵေႃႈ ထၢႆႇၼႃႈၵူၺ်း ပေႃးၼႆ ၼၼ်ႉၵေႃႈ တေပဵၼ်လွၵ်းလၢႆးၵၢၼ်ထၢႆႇၽူတ်ႉထရဵတ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ထၢႆႇၶႅပ်းႁၢင်ႈၵူၼ်းဝဝ်းလင်ၼၼ်ႉၶႃႈၼႃႇ။ လဵၼ်းဢၼ်ၶဝ်ၸႂ်ႉထၢႆႇ ၵမ်ႈပႃႈၼမ်ၵေႃႈ တေမီးမိူၼ်ၸိူင်ႉၼင်ႇ 35 မီႇလီႇမီႇတႃႇ 50 မီႇလီႇမီႇတႃႇ 85 မီႇလီႇမီႇတႃႇ ဢမ်ႇၼၼ်ၵေႃႈ 103 မီႇလီႇမီႇတႃႇ ၸႃႉၵႂႃႇၶႃႈၼႃႇ။ ယဝ်ႉၵေႃႈ ၵမ်ႈပႃႈၼမ် ၶဝ်တေထၢႆႇၶိုင်ႈတူဝ် ႁူဝ်ဝႃႇၶိုၼ်ႈၼိူဝ် ဢမ်ႇၼၼ်ၵေႃႈ ၼႃႈ ၵူၵ်းႁူဝ် ၸိူင်ႉၼႆၵူၺ်းၶႃႈၼႃႇ။ ၸိူင်ႉၼႆၵေႃႈ တေလႆႈဝႃႈငၢႆႈၵေႃႈဝႃႈလႆႈၶႃႈၼႃႇ။ ယဝ်ႉၵေႃႈ ဢၼ်လိုၼ်းသုတ်းၵေႃႈ လႆႈဝႃႈယၢပ်ႇလိူဝ်ပိူၼ်ႈၵေႃႈဝႃႈလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ပဵၼ်လွၵ်းလၢႆးၵၢၼ်ထၢႆႇၾႅတ်ႉသျိၼ်ႇၶႃႈၼႃႇ။ ပေႃးဝႃႈတေႁႂ်ႈလၢတ်ႈသိုဝ်ႈသိုဝ်ႈၵေႃႈ ပဵၼ်လွၵ်းလၢႆးၵၢၼ်ထၢႆႇၶႅပ်းႁၢင်ႈၶၢႆၶူဝ်းၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ မေႃႇတႄႇၵေႃႉၼႆႉ သႂ်ႇၶူဝ်းဢီႈသင် ႁဝ်းတေလႆႈထႆႇၸိူင်ႉႁိုဝ် ၸႃႉၵႂႃႇၶႃႈၼႃႇ။ လႄႈဝႃႈ ထႆႇယၢပ်ႇမဵဝ်းၼိုင်ႈၵေႃႈဝႃႈလႆႈၶႃႈၼႃႇ။ ယွၼ်ႉၼၼ် လွၵ်းလၢႆးၵၢၼ်ထႆႇၶႅပ်းႁၢင်ႈတင်းမူတ်းၵေႃႈ တေမီးၸွမ်းၼင်ႇဝႃႈမႃးၼႆႉၶႃႈၼႃႇ။ ၸၢင်ႈဝႃႈမႃးၼႆႉၵေႃႈ တေပဵၼ်ၸွမ်းၼင်ႇဢၼ်ၶႃႈႁူႉၵူၺ်းၶႃႈၼႃႇ၊ ဢၼ်ၶႃႈဢမ်ႇႁူႉၵေႃႈ တေၸၢင်ႈမီးၶႃႈၼႃႇ။ ယွၼ်ႉၼၼ် ဢူၺ်းၵေႃႉၶဝ် လႆႈၸႂ်လၢႆးထႆႇၸိူင်ႉႁိုဝ်ၵေႃႈ ၸၢမ်းၵႂႃႇၶူၼ်ႉတူၺ်းတူဝ်ၸဝ်ႈၵဝ်ႇ ယဝ်ႉၵေႃႈ ဢဝ်ႁူဝ်ၶေႃႈၸိူဝ်းၼႆႉ ၵႂႃႇၸႂ်ႉတူၺ်းၶႃႈၼႃႇ။ ယွၼ်ႉၼၼ် ၼႂ်းႁူဝ်ၶေႃႈ သတၢႆႇလၢႆးၵၢၼ်ထႆႇၶႅပ်းႁၢင်ႈၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႇ။ မႂ်ႇသုင်ၶႃႈ။